မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉၶႃႈ ႁဝ်းသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၽူႈမီးပုၼ်ႈၽွၼ်း မိူင်းႁူမ်ႈတုမ်လႄႈတင်းမိူင်းလၢဝ်း လူင်းလၢႆးမိုဝ်း မီးၽႅၼ်ၵၢၼ်တေသၢင်ႈၽၢႆၸွမ်းၵၼ်ၼႆၶႃႈဢေႃႈ။ ပိူဝ်ႈတႃႇႁႂ်ႈသွင်ၸိုင်ႈမိူင်းၼၼ်ႉ မီးၾႆးၾႃႉၸႂ်ႉၵုမ်ႇထူၼ်ႈ ဝႃႈႁဵတ်းၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူင်ပွင်ၸိုင်ႈမိူင်းလၢဝ်းလႄႈ မိူင်းႁူမ်ႈတုမ် ပဵၼ်သၢၵ်ႈသေႇလၵ်းထၢၼ်ပၼ် တီႈၼႂ်းပၢင်လူင်းလၢႆးမိုဝ်းႁူမ်ႈၵၼ်ပူၵ်းပွင်ၼႆဢေႃႈ Joint Development Agreement JDA ၼႆၶႃႈ။ ပိူဝ်ႈတႃႇလဵပ်ႈႁဵၼ်းလွင်ႈပဵၼ်ၵႂႃႇလႆႈၶွင်ၶူင်းၵၢၼ်ၽၢႆၾႆးၾႃႉႁႅင်းၼမ်ႉ ၼိူဝ်မႄႈၼမ်ႉၶွင် တီႈႁိမ်းႁွမ်းလႅၼ်လိၼ်လၢဝ်းလႄႈ မိူင်းႁူမ်ႈတုမ်။ ၶႃႈလၢမ်းဝႃႈ ၶူင်းၵၢၼ်ဢၼ်ၼႆႉၼႆႉ တေၸၢင်ႈႁဵတ်းဢွၵ်ႇႁႅင်းၾႆးလႆႈ 2790 မႅၵ်ႇၵႃႇဝတ်ႉၼႆဢေႃႈ။ ပၢင်လူင်းလၢႆးမိုဝ်းၼႆႉတႄႉၵေႃႈ လႆႈၸတ်းႁဵတ်းၵႂႃႇ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 7 ပီ 2026 ၼႆႉ တီႈႁူင်းလိူဝ်သဝ်း Crowne Plaza ဝဵင်းၸၼ်ၼႆၶႃႈ။ ဝူင်ႈၵၢင်ၶွမ်ႇပၼီႇ ၽူင်းသပ်းထဝီ ၾၢႆႇတၢင်းမိူင်းလၢဝ်းၶႃႈၼေႃႈ ၶွမ်ႇပၼီႇ ၽူင်းသပ်းထဝီ ၸမ်ၵတ်ႉၼႆဢေႃႈ။ ယဝ်ႉၵေႃႈ ၶွမ်ႇပၼီႇ ပရီႇမတ်ႉ ၾၢႆႇမိူင်းႁူမ်ႈတုမ်ၼႆၶႃႈ။ ၵေႃႈမီးဢၼ်ပဵၼ် ၼၢႆးမၼေႃးထွင် ဝူင်ႇသႆး ၽွင်းလူင် တေလႆႈဝႃႈ ၽူႈၸွႆႈၽွင်းလူင် ၾၢႆႇႁူင်းၵၢၼ်ႁူင်းငၢၼ်းလႄႈ ၵၢၼ်ၵႃႉၵၢၼ်ၶၢႆ မိူင်းလၢဝ်း လႄႈ ဢူးဢေးၸေႃႇ ၽူႈၸွႆႈၽွင်းလူင် ၾၢႆႇၾႆးၾႃႉလႄႈ ႁႅင်းထၢတ်ႈ မိူင်းႁူမ်ႈတုမ် ႁူမ်ႈပဵၼ်သၢၵ်ႈသေႇလၵ်းထၢၼ်ပၼ် ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈၶႃႈလၢမ်းဝႃႈ တေၸႂ်ႉၶၢဝ်းယၢမ်း ၼႂ်းတွၼ်ႈၵၢၼ်လဵပ်ႈႁဵၼ်းလွင်ႈပဵၼ်ၵႂႃႇလႆႈၼႆႉ မွၵ်ႈ 34 လိူၼ်ၼႆၶႃႈ။ လူင်ပွင်ၸိုင်ႈမိူင်းလၢဝ်းၼႆႉၵေႃႈ လၢတ်ႈဝႃႈ လွင်ႈလူင်းလၢႆးမိုဝ်းႁူမ်ႈၵၼ်ၼႂ်းပွၵ်ႈၵမ်းၼႆႉ တေလႆႈဝႃႈပဵၼ်ထႅင်ႈၼိုင်ႈၵၢဝ်ႈယၢင်ႈလမ်ႇလွင်ႈ ၶွင်လွင်ႈႁူမ်ႈမိုဝ်း ၼႂ်းၵၢၼ်လဵပ်ႈႁဵၼ်းလႄႈ ၵၢၼ်ပူၵ်းပွင်ၶူင်းၵၢၼ် ပိူဝ်ႈတႃႇၵမ်ႉထႅမ်ပၼ်ႁႅင်းလွင်ႈႁႃၾႆးၾႃႉ ပၼ်တင်းသွင်ၸိုင်ႈမိူင်းၼႆၼေႃႈ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်း သမ်ႉပေႃးတေၸၢင်ႈမီးၾႆးၾႃႉၸႂ်ႉၼင်ႇၵုမ်ႇထူၼ်ႈ။ ပေႃးယဝ်ႉၵေႃႈ မီးသုၼ်ႇၸွႆႈပၼ်ႁႅင်းဢီးပဝ်ႉမၢႆ လွင်ႈပူၵ်းပွင်ႁႅင်းထၢတ်ႈ တၢင်းပွတ်းတွၼ်ႈဢႃႇသီႇယၼ်ႇ ဝႃႈၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ ၶၢဝ်ႇတီႈဢၼ်ပိုၼ်ၽႄႈဢွၵ်ႇမႃးၼႆႉၶႃႈၼႃႇ ၵေႃႈဢမ်ႇလႆႈလၢတ်ႈပႃးပိုၼ်ႉတီႈၶႃႈၼေႃႈ ဝႃႈတေသၢင်ႈတီႈလႂ် ဝဵင်းလႂ် ဢိူင်ႇလႂ် ယဝ်ႉၵေႃႈ ၽူႈလႂ်ၽႂ်သမ်ႉ တေမႃးပဵၼ်ဢိၼ်ႇၸိၼ်ႇၼီႇယႃႇ ၵေႃႇသၢင်ႈဝႃႈသင်ဝႃႈၸိူဝ်းၼႆႉ တေၸၢင်ႈတိူဝ်ႉၶိုၵ်ႉတေႃႇသၽႃႇဝသိင်ႇဝႅတ်ႉလွမ်ႉၸိူင်ႉႁိုဝ် ဢမ်ႇၼၼ်ၵေႃႈ ၸွင်ႇတေပိုတ်ႇတိုဝ်ႉတၢင်း ယွၼ်းတၢင်းႁၼ်ထိုင် မိူၼ်ၸိူင်ႉဝႃႈ ပိုတ်ႇတိုဝ်ႉတၢင်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ပၼ်တၢင်းႁၼ်ထိုင်ဝႃႈသင်ဝႃႈၸိူဝ်းၼႆႉၶႃႈႁိုဝ် တေမီးၵူၼ်းမိူင်းတီႈလႂ်တွၼ်ႈလႂ် တေလႆႈႁပ်ႉၽွၼ်းတုမ်ႉယွၼ်ႈ ဢိင်ၼိူဝ်တေမီးၶူင်းၵၢၼ်ဢၼ်ၼႆႉမႃးၸိူင်ႉႁိုဝ်ၽွင်ႈၼႆ ၸိူဝ်းၼႆႉတႄႉ ဢမ်ႇပႆႇလႆႈႁၼ်ပိုၼ်ၽၢဝ်ႇပႃးၼႆၶႃႈၼေႃႈ။ မိူဝ်ႈဝႃးၼႆႉတႄႉၵေႃႈ ပဵၼ်ၵႂႃႇၼႂ်းၶၵ်ႉတွၼ်ႈတီႈဝႃႈ လူင်းလၢႆးမိုဝ်းႁူမ်ႈၵၼ်ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ သမ်ၼၵ်ႉၶၢဝ်ႇ ၶျၢႆးၶွပ်ႇတၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ႁၼ်ထိုင်ဝႃႈပဵၼ်ၶၢဝ်ႇငၢဝ်းလီႁႃႉ ဢမ်ႇၼၼ်ၵေႃႈ မၢင်ၸိူဝ်းၵေႃႈ တေမႆႈၸႂ်ဝႃႈ ဢူဝ်ႈ ပေႃးဝႃႈပိူၼ်ႈမႃးႁဵတ်းၶူင်းၵၢၼ်ၸိူင်ႉၼႆတႄႉ တေတိူဝ်ႉၶိုၵ်ႉတီႈယူႇတၼ်းသဝ်းႁိုဝ်၊ မၢင်ၸိူဝ်းၵေႃႈဝႃႈ ဢူဝ်ႈ ဝၢၼ်ႈမိူင်းႁဝ်းတေၶိုၼ်ႈယႂ်ႇယဝ်ႉ ပဵၼ်ၶၢဝ်ႇငၢဝ်းလီႁိုဝ်ၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ လွင်ႈယႃႈမဝ်းၵမ်ၼႆၶႃႈဢေႃႈ။ ၼႆႉၵေႃႈ သဵင်ၵွင်ႈတႅၵ်ႇႁေ ၼႆဝႃႈၼႆၼႃႇ တၢင်းပွတ်းတွၼ်ႈၵဵင်းႁၢႆးၶႃႈ ဝူင်ႈၵၢင်သိုၵ်းထႆးလႄႈတင်းၵူၼ်းတေႃႉယႃႈ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁူင်းပလိၵ်ႈဝဵင်းၶျဵင်းရုင်းၼႆႉ လႆႈႁူမ်ႈၵၼ်ၵူတ်ႇထတ်း ၵႃးသီႇၽၵ်းတူ မၢႆၵႃးၼႆႉပဵၼ် 8020 ၵဵင်းႁၢႆး ႁေၵေႃႈ ႁူပ်ႉထူပ်းႁၼ်ပႃးၶူဝ်းၶွင် ပဵၼ်ယႃႈၽွင်ၶၢဝ် မွၵ်ႈ 14 ၸၢၼ်ၶႃႈ။ ၼမ်ႉၼၵ်းမၼ်းၼႆႉတႄႉၵေႃႈ မွၵ်ႈ 500 ၵီႇလူဝ်ႇၵရႅမ်ႇ 500 ၵီႇလူဝ်ႇၵရႅမ်ႇၼႆႉ သွၼ်ႈဝႆႉယူႇတီႈၼႂ်းၵႃးၼၼ်ႉၼႆဢေႃႈ။ ဝၢႆးလင်သေ သိုပ်ႇႁူႉမႃးဝႃႈ မိူဝ်ႈၶၢဝ်းယၢမ်းတီ 1 ဝၼ်းထီႉ 2 ၼၼ်ႉၼႆၶႃႈၼႃႇ ၵေႃႈလႆႈႁူႉဝႃႈ တေမီးလွင်ႈလွမ်တေႃႉယႃႈမဝ်းၵမ် တၢင်းပွတ်းတွၼ်ႈလႅၼ်လိၼ်ၼႆႉၶႃႈၼေႃႈ ၶဝ်ႈမႃးတီႈၼႂ်း ၵဵင်းႁၢႆး ပိူဝ်ႈတႃႇၶဝ်ႈမႃးၼႂ်းၸႄႈတွၼ်ႈၾၢႆႇတၢင်းၼႂ်းၶွင်မိူင်းထႆး ႁဵတ်းၼႆၼၼ်ႉၼႃႇၼေႃႈ။ ၵေႃႈၾၢင်ႉႁၼ်မႅၼ်ႈၵႃးသွင်လမ်းႁေႃႈမႃးၸွမ်းၵၼ် မီးၽၢင်ႁၢင်ႈပႅၵ်ႇပႅၵ်ႇပိူင်ပိူင်။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈၶဝ်ႈလမ်းၸွမ်း ႁႄႉၵေႃႈ တီႉၺွပ်းၵုမ်းတူဝ် ႁဵတ်းၸိူင်ႉၼႆ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ၶဝ်ႈတီႉၺွပ်းၼၼ်ႉၼႆႉ ဢၼ်ပဵၼ်ၵူၼ်းတေႃႉယႃႈၼၼ်ႉသမ်ႉ ဢဝ်တင်းၵွင်ႈ ႁႄႉၵေႃႈ ယိုဝ်းသႂ်ႇၽူႈမီးပုၼ်ႈၽွၼ်းၶဝ် ႁဵတ်းၼႆၵေႃႈ လႆႈမီးလွင်ႈယိုဝ်းၵၼ်ႁိုင်မွၵ်ႈ 5 မိၼိတ်ႉ ၸိူဝ်းၼႆႉၼႆဢေႃႈ။ လႆႈႁူႉဝႃႈ မီးၵူၼ်းပၢႆႈလွတ်ႈၵႂႃႇလႆႈၼိုင်ႈၵေႃႉ၊ တႃႇၵေႃႉၼိုင်ႈတႄႉၵေႃႈ လႆႈႁပ်ႉလွင်ႈတၢင်းၸဵပ်း။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃ။ ၽိူဝ်ႇဝႃႈ ၵူတ်ႇထတ်းတူၺ်းတီႈၼႂ်းၵႃးၼႆႉၵေႃႈ ႁူပ်ႉထူပ်းႁၼ် ယႃႈမဝ်းၵမ် ယႃႈၽွင်ၶၢဝ်ၼႆႉ 14 ၸၢၼ်ႈ ၼမ်ႉၼၵ်းၼႆႉ 500 ၵီႇလူဝ်ႇၵရမ်ႇ ႁဵတ်းၼႆၼေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈ။ ၵမ်းၼႆႉထႅင်ႈတွၼ်ႈၼိုင်ႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈသိုပ်ႇႁူႉဝႃႈ မီးလွင်ႈသူႇသမ်းၵိၼ်ယႃႈမဝ်းၵမ် တီႈႁိူၼ်းလင်ၼိုင်ႈ ၼႂ်းပိုၼ်ႉတီႈမူႇတီႈ 19 ဢိူင်ႇသီၶမ်း ၸႄႈဝဵင်းမႄႈၸၼ်။ ႁဵတ်းၼၼ်ႁႄႉၵေႃႈ ၸင်ႇလႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၼႆႉၵေႃႈ လႆႈၵႂႃႇႁူပ်ႉထူပ်းႁၼ်ၼၢင်းမီႇသူး ၼႄတူဝ်ဝႃႈပဵၼ်ၸဝ်ႈႁိူၼ်းၼႆၼၼ်ႉၶႃႈၼႃႇၼေႃႈ။ ၵူတ်ႇထတ်းတူၺ်းၵေႃႈ ႁူပ်ႉထူပ်းႁၼ် တိူၵ်ႈတႄႇ ယူႇႁိမ်းႁွမ်းႁိူၼ်းၼၼ်ႉ ၽိူဝ်ႇဝႃႈပိုတ်ႇတူၺ်းၼႆႉၵေႃႈ တၢင်းၼႂ်းမၼ်းၼႆႉ မီးဝႆႉ ယႃႈၽွင်ၶၢဝ် ယႃႈၽွင်ၶၢဝ်ႁဵတ်းၼႆၼႃႇ ၼမ်ႉၼၵ်းၼႆႉမွၵ်ႈ 10 ၵီႇလူဝ်ႇၶႃႈ။ ၽိူဝ်ႇဝႃႈၵူတ်ႇထတ်းတီႈၼႂ်းႁွင်ႈၼွၼ်းၼႆႉၵေႃႈ ႁူပ်ႉထူပ်းႁၼ်ဝႃႈ ၵွင်ႈလႄႈမၢၵ်ႇၵွင်ႈၸိူဝ်းၼႆႉ လႆႈတွင်ႈလႆႈထၢမ်သေ လႆႈႁူႉဝႃႈ ၶူဝ်းၶွင်ၸိူဝ်းၼႆႉ ပဵၼ်ၶွင်ၼၢႆးဢႃႇၸိုဝ်ႇ ဢႃႇယုလႆႈ 38 ပီ ပဵၼ်လုၵ်ႈၸၢႆးၶွင်ၼၢင်းမီႇသူး။ လုၵ်ႈၸၢႆးတႄႉၵေႃႈ လႆႈပၢႆႈဢွၵ်ႇႁိူၼ်းၵႂႃႇယဝ်ႉ ဢွၼ်တၢင်းတီႈၸဝ်ႈၼႃႈတီႈၶဝ်တေမႃးၽႅဝ် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈယိုတ်းဢဝ်ၶူဝ်းၶွင်တင်းသဵင်ႈတင်းမူတ်းၼႆႉ ပေႃးယဝ်ႉၵေႃႈ တေၸွမ်းႁႃတူဝ်ၼၢႆးဢႃႇၸိုဝ်ႇၼႆႉ မႃးတွင်ႈမႃးထၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉသမ်ႉပဵၼ်တၢင်းဝဵင်းၵဵင်းမႆႇၶႃႈ။ ႁူပ်ႉထူပ်းႁၼ်ၵႃးသီႇၽၵ်းတူ တေႃႉယႃႈမဝ်းၵမ် မႃႉၼႆႉၼေႃႈ 5,200,000 မဵတ်ႉ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 7 ပီ 2026 ၼႆႉ ယူႇတီႈၽူႈမီးပုၼ်ႈၽွၼ်း ၾၢႆႇၵူတ်ႇထတ်းၽဵဝ်ႈမူၺ်ႉယႃႈမဝ်းၵမ် လႆႈဢဝ်ႁူမ်ႇလူမ်ႈ တၢင်းပွတ်းတွၼ်ႈသဵၼ်ႈတၢင်းၸႄႈပုၼ်ႉၶႃႈၼေႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ တေမီးလွင်ႈလွမ်တေႃႉယႃႈမဝ်းၵမ် ၶဝ်ႈမႃးၼႂ်းပိုၼ်ႉတီႈဝၢၼ်ႈမိူင်းၶွင်း ဢိူင်ႇမိူင်းၶွင်း ၸႄႈဝဵင်းၵဵင်းလၢဝ် ၶဝ်ႈသူႇၸူးပိုၼ်ႉတီႈၸႄႈဝဵင်းမႄႈတႅင် ၸႄႈတွၼ်ႈၵဵင်းမႆႇ။ မိူဝ်ႈၶၢဝ်းယၢမ်း 4 မူင်းၶိုင်ႈ ဝၼ်းထီႉ 4 ၼၼ်ႉၶႃႈၼေႃႈ ၵေႃႈႁူပ်ႉထူပ်းႁၼ်ၵႃး သီႇၽၵ်းတူသီလမ် ပဵၼ်ၵႃးဢၼ်လီထၢင်ႇထိူမ် ႁဵတ်းၼႆႁႄႉၵေႃႈ ၸင်ႇလႆႈပၵ်းတႃတူၺ်း။ မိူဝ်ႈၽွင်းတီႈဢၼ်ၵႃးဢၼ်လီထၢင်ႇထိူမ်ၼၼ်ႉ မိူဝ်ႈၽွင်းတီႈပၵ်းတႃတူၺ်းၼႃႇ ၵႃးၼၼ်ႉၵေႃႈ ႁေႃႈဝႆးၼႃႇၼႆၶႃႈ။ ႁေႃႈလူင်းၵႂႃႇႁဵတ်းၼႆ ၵမ်းၼႆႉ ဢၼ်တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လမ်းၸွမ်းႁႂ်ႈလိုၼ်းသုတ်းၵေႃႈ ၵုမ်းၵမ်ၵႃးၼၼ်ႉဝႆႉလႆႈၶႃႈ။ ယဝ်ႉၵေႃႈ မီးၵူၼ်းႁေႃႈမၼ်းၼိုင်ႈၵေႃႉ ၸိူင်ႉၼႆၶႃႈဢေႃႈ။ တီႈၼႂ်းၵႃးၼၼ်ႉၵေႃႈ ႁူပ်ႉထူပ်းႁၼ်ထူင်ၸၢၼ်ႈ ႁဵတ်းပဵၼ်မိူၼ်ၼင်ႇထူင်ပိူဝ်ႉႁဵတ်းၼႆႉ ႁေႃႈဝႆႉႁဵတ်းၼႆ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉဝႃႈ တင်းမူတ်းၵေႃႈ 23 ၸၢၼ်ႈ တၢင်းၼႂ်းမၼ်းၼႆႉတႄႉၵေႃႈ မီးဝႆႉယႃႈမႃႉၼႆၶႃႈဝႃႈ ၶူမ်တင်းသဵင်ႈတင်းမူတ်းၵေႃႈ 5,200,000 မဵတ်ႉၼႆဢေႃႈ။ လႆႈတွင်ႈလႆႈထၢမ်သေ လႆႈႁူႉဝႃႈ ယႃႈမဝ်းၵမ်တင်းမူတ်းၼႆႉ ဢဝ်မႃးတီႈႁိမ်းႁွမ်း တၢင်းၽႄ သၢမ်ယႅၵ်ႈဝဵင်းႁႅင် ၸႄႈဝဵင်းၵဵင်းလၢဝ် ႁၢင်ႈႁႅၼ်း သူင်ႇပၼ်ၵူၼ်းႁပ်ႉၼႂ်းပိုၼ်ႉတီႈမႄႈတႅင် ယဝ်ႉၵေႃႈ သူင်ႇၶဝ်ႈၵႂႃႇတၢင်းၼႂ်းထႅင်ႈ မၼ်းမိူၼ်ၸိူင်ႉဝႃႈ သူင်ႇၵၼ်ပဵၼ်တေႃႇပဵၼ်တေႃႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ထုၵ်ႇၺႃးတီႉၺွပ်းယဝ်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတွင်ႈထၢမ် လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆ သိုပ်ႇၵႂႃႇထႅင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မႄႈသၢႆၽရႅတ်ႉ တၢင်ႇဝႆႉဝႃႈၸိူင်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢလူဝ်း ႁၼ်တီႈၼႂ်းၶႅပ်းႁၢင်ႈယဝ်ႉၵေႃႈ ပဵၼ်ဢၼ်လီတူၵ်းၸႂ်ၶႃႈၼေႃႈ။ တေလႆႈဝႃႈ ပိူၼ်ႈၵေႃႈႁတ်းတႄႉတႄႉၶႃႈၼေႃႈ။ မၼ်းၸႂ်ႈလႆႈဝႃႈ ဢေႇဢေႇၶႃႈၼေႃႈ။ ၼမ်တႄႉၼမ်ဝႃႈႁႄႉၼႆၼေႃႈ။ ႁပ်ႉထွမ်ႇယဝ်ႉ ပၼ်တၢင်းႁၼ်ထိုင်ၸိူင်ႉႁိုဝ် ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ မႂ်ႇသုင်ၶႃႈ။